ပဵၼ်ၵူၼ်းၸႂ်ဝႆးၵေႃႉၼိုင်ႈ ပေႃးဝႃႈၶႂ်ႈမေႃသင်ၼႆၵေႃႈ။ မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉ သၢဝ်မူၼ်ႇတေဢွၼ်မႃးတူၺ်း လုၵ်ႈႁဵၼ်းသၢဝ်မူၼ်ႇ တၢင်းမိူင်းတႆးၼႆႉၶႃႈၼေႃႈ။ ယူႇဝႆႉတၢင်းမိူင်းတႆး ယူႇဝႆႉတၢင်းၵျွၵ်ႉမႄးႁႅဝ်ၵေႃႈ ၶဝ်ႁဵၼ်းၸွမ်းသၢဝ်မူၼ်ႇၼႆႉၶႃႈ။ ယဝ်ႉၵေႃႈ မိူဝ်ႈၼႆႉၼႆႉၶႃႈ ႁဵၼ်းသုတ်းႁွင်ႈထီႉၼိုင်ႈၵႂႃႇယဝ်ႉ လုၵ်ႈႁဵၼ်းတၵ်ႉမႃးဝႃႈၸိူင်ႉၼႆသေၵေႃႈ သၢဝ်မူၼ်ႇၵေႃႈ ၸူးဢဝ်ၶၢဝ်းယၢမ်းၼႆႉႁႅဝ်ၵေႃႈ ယွၼ်းထၢမ်တၢင်းႁၼ်ထိုင်လုၵ်ႈႁဵၼ်းဝႃႈ မိူဝ်ႈႁဵၼ်းမႃးယဝ်ႉ ပဵၼ်ၸိူင်ႉႁိုဝ်ၽွင်ႈ။ ႁဵၼ်းႁွင်ႈထီႉၼိုင်ႈၼႆႉၵေႃႈ ပဵၼ်မိူဝ်ႈတႄႇၸႃႉမၼ်းၵႃႈၼၼ်ႉၶႃႈၼေႃႈ၊ တေမီးႁွင်ႈသွင်ႁွင်ႈသၢမ်ၵွၼ်ႇ ယဝ်ႉၵေႃႈ ၸင်ႇပႃးႁူႉတီႈပွင်ႇမၼ်းဢိတ်းဢိတ်းၶႃႈၼႆ။ ႁဝ်းမႃးပႂ်ႉထွမ်ႇၶေႃႈတွပ်ႇမၼ်းၸွမ်းၵၼ်ၼႆၶႃႈၼႃႈ။ ဢေႃႈၶႃႈ ၶူး ၶႃႈဢမ်ႇယၢမ်ႈသွၼ်မႃးတီႈလႂ်ၶႃႈ၊ ဢမ်ႇယၢမ်ႈမေႃသေဢိတ်း တေႃႈၼင်ႇ ဢၢၼ်ႇ ၵေႃးၵႆႇ ၶေႃၶႆႇ ၶေႃၶူတ်ႇ တမ်းဢမ်ႇမေႃၶႃႈ၊ ဢမ်ႇမေႃဢၢၼ်ႇႁႄပွၵ်ႈၶႃႈ။ ၶႃႈပဵၼ်ၵူၼ်းၸႂ်ဝႆးၵေႃႉၼိုင်ႈ၊ ပေႃးဝႃႈၶႂ်ႈမေႃသင်ၼႆၵေႃႈ ၼႅတ်ႈၶတ်းၸႂ်ႁဵတ်းႁႂ်ႈထိုင်တီႈၼၼ်ႉၶႃႈၼႃႈ။ ၶႃႈၵေႃႈၶႂ်ႈႁႂ်ႈမၼ်းၸဵဝ်းမေႃဝႆးဝႆးၸိူင်ႉၼၼ်ၶႃႈ။ ဢေႃႈၶႃႈ သင်ဝႃႈ ၼႅတ်ႈၶတ်းၸႂ်ႁဵၼ်းႁႂ်ႈၸဵဝ်းသုတ်းၸိူင်ႉၼၼ်ၶႃႈ။ ဢၼ်ၶူးႁဵတ်းလူင်းၶလိပ်ႉဝီႇတီႇဢူဝ်ႇၸိူင်ႉၼၼ် ဢမ်ႇမီးတီႈၼႄသင်ၶႃႈ။ ၶႃႈၵဵၵ်ႈပေႇၸႂ်ဝႃႈ ဢီႈသင်ၵေႃႈ မၼ်းငၢႆႈလိူဝ်ၸႂ်ၶႃႈၼေႃႈ။ မၼ်းလဵပ်ႈႁဵၼ်းငၢႆႈၶႃႈ။ ႁဝ်းတၼ်းၶဝ်ႈလႂ်ၵေႃႈ ၶဝ်ႁဵၼ်းလႆႈၶိင်ႇၼၼ်ႉလႄႈၶႃႈ။ ၶႅမ်ႉတႄႉတႄႉၶႃႈဢေႃႈ။ မီးတီႈၼႄၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၼႃႇၶႃႈၼေႃႈ၊ ယိၼ်းၸူမ်းၶႃႈ။ ယိၼ်းၸူမ်းလုၵ်ႈႁဵၼ်းႁဝ်းၶဝ်ၵူႈၵေႃႉၶႃႈၼႃႇ၊ တေသိုပ်ႇၶတ်းၸႂ်ၵႂႃႇထႅင်ႈ ႁႂ်ႈမၼ်းလီလိူဝ်သေၼႆႉၶႃႈ။